မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉတႆးႁဝ်းၶႃႈၼႆႉ တီႈယူႇၼႂ်းမိူင်းၸိုင်ႈတႆးလႄႈ ၼႂ်းမိူင်းၸိုင်ႈထႆးၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 16 လိူၼ်ထီႉ 9 ပီဢိင်းၵလဵတ်ႈ 2019 ၶႃႈ ၶၢဝ်းယၢမ်း 9 မူင်း 45 ၼႃးထီးၼႆႉၼေႃႈ ၼႂ်းၸိုင်ႈထႆးၼႆႉၼေႃႈ။ ၶမ်ႈၶိုၼ်းၼႆႉၼႆႉၼေႃႈ မႃးႁူပ်ႉမႃးၺႃးၵၼ်ၼႆႉၼေႃႈ တင်းၶၢဝ်ႇၸၢႆးယွတ်ႈၼုမ်ႇၼႆႉၼေႃႈ မီးၶၢဝ်းယၢမ်းတေႃႇတၼ်း ၵေႃႈမႃးဢုပ်ႇမႃးလၢတ်ႈ လွင်ႈၵၢၼ်ဝၢၼ်ႈၵၢၼ်မိူင်းၵၼ်ထႅင်ႈၼႆႉၼေႃႈ။ ထိုင်ၶၢဝ်းယၢမ်းယဝ်ႉၼႆႉၼေႃႈ တီႈႁဝ်းၶႃႈ ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆး တေမႃးႁူမ်ႈမိုဝ်းၵၼ်ၼႆႉၼေႃႈ သေႁဵတ်းသၢင်ႈၵႂႃႇ ဝၼ်းတႃႇမိူဝ်းၼႃႈၼႆႉၼေႃႈ။ တႄႇဢဝ်မိူဝ်ႈၼႆႉၵႂႃႇ ဝၼ်းတႃႇမိူဝ်းၼႃႈၼၼ်ႉၼႆႉ သင်ဝႃႈႁဝ်းၶႃႈ မႃးႁူမ်ႈႁွမ်း ႁူမ်ႈမိုဝ်းၵၼ်လႆႈၼႆႉၼေႃႈ ၵေႃႈတေပဵၼ်လွင်ႈလီၵႂႃႇတႄႉတႄႉၼႆႉၼေႃႈ။ ပီႈၼွင်ႉတႆးႁဝ်းၶႃႈၼႆႉၼေႃႈ ၵူၼ်းၼုမ်ႇၵပ်းပၢၼ်မႂ်ႇၼႆႉၼေႃႈ ၵပ်းပၢၼ်သူဝ်ႇသျႄႇဢွၼ်ႇလၢႆးၼႆႉၼေႃႈ ၾဵတ်ႉပုၵ်ႉ ဝီႇၸႅတ်ႉ လႄႈ ယူႇထုပ်ႉၼႆႉၼေႃႈ ႁဝ်းၶႃႈလူဝ်ႇလႆႈမႃးဢွၼ်ၵၼ်ၼႆႉၼေႃႈ ႁူမ်ႈႁွမ်း ႁႂ်ႈပေႃးပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၼႆႉ ႁႂ်ႈမၼ်းလႆႈၼႆႉၼေႃႈ။ သင်ဝႃႈႁဝ်းၶႃႈႁူမ်ႈႁွမ်းၵၼ်လႆႈၼႆႉ မၼ်းတေလီတႄႉတႄႉၶႃႈ။ မီးၵူၼ်းၼမ်ၼႆႉ လီၵႂႃႇမီးၵူၼ်းဢေႇၼႆႉၼေႃႈ။ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆး မႃးႁူမ်ႈမိုဝ်းၵၼ်ၼႆႉၼေႃႈ လီၵႂႃႇႁဝ်းၶႃႈ ယူႇၽႂ်ယူႇမၼ်း ယူႇၵဝ်ယူႇမႂ်းၼႆႉၼေႃႈ မိူၼ်ၼင်ႇမိူဝ်ႈၵွၼ်ႇပူၼ်ႉမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ႁဝ်းၶႃႈ လူဝ်ႇလႆႈၶတ်းၸႂ် ႁင်းၽႂ်ႁင်းမၼ်း ဢဝ်ၸႂ်သႂ်ႇ လွင်ႈၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းႁဝ်းၶႃႈၼႆႉၼေႃႈ ပေႃးဝႃႈ မၼ်းပဵၼ်လွင်ႈယႂ်ႇတႄႉတႄႉၼႆႉၼေႃႈ။ သင်ဝႃႈႁဝ်းၶႃႈ မႃးႁူမ်ႈႁွမ်းၵၼ်လႆႈၼႆႉၵေႃႈ တေလီတႃႇၸိူဝ်ႉၶိူဝ်းလႄႈ ဝၢၼ်ႈမိူင်းႁဝ်းၶႃႈ ၵႂႃႇဝၼ်းတႃႇမိူဝ်းၼႃႈၼႆႉၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၼႆႉ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၼေႃႈ လၢႆးၵၢၼ်တူၵ်း ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ တီႈဢၼ် တိုၵ်ႉဢွၼ်ၵၼ်ၼွၼ်းလပ်းၽၼ်လီယူႇၼၼ်ႉၼႆႉၼေႃႈ ႁႂ်ႈဢွၼ်ၵၼ် တူင်ႉတိုၼ်ႇၼႆႉၼေႃႈ လုၵ်ႉၶိုၼ်ႈမႃးသူႈၼႆႉၼေႃႈ ၵႂႃႇၸွမ်းၵၼ်ၼႆႉၼေႃႈ။ ဢေႃႈၶႃႈ ၵမ်းၼႆႉၶႃႈ မႃးတူၺ်းႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႆႉၼေႃႈ သိုၵ်းမၢၼ်ႈတီႉၺွပ်းလႆႈၼႆႉၼေႃႈ ၽူႈၶဝ်ႈၸုမ်းသိုၵ်း ရၶႅင်ႇ AA ၼႆႉၼေႃႈ ၵႃႉၶၢႆယႃႈမဝ်းၵမ်ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ မႃးထွမ်ႇၵႂႃႇၸွမ်းၵၼ်ၼႆႉၼေႃႈ။ ဢေႃႈၶႃႈ မိူဝ်ႈၼႆႉ ဝၼ်းထီႉ 16 လိူၼ်ထီႉ 9 ပီဢိင်းၵလဵတ်ႈ 2019 ၶႃႈ ပလိၵ်ႈမၢၼ်ႈ ၺွပ်းလႆႈ ၽူႈၶဝ်ႈၸုမ်းသိုၵ်းရၶႅင်ႇ AA လႄႈ ယႃႈမဝ်းၵမ်တင်းၼမ်ၼႆႉၼေႃႈ။ မိူဝ်ႈဝၼ်းထီႉ 15 လိူၼ်ထီႉ 9 ပီဢိင်းၵလဵတ်ႈ 2019 ၼႆႉၼေႃႈ မိူဝ်ႈဝႃးၼႆႉၼႆႉၼေႃႈ ပလိၵ်ႈမၢၼ်ႈ ၺွပ်းလႆႈတူဝ် ၽူႈၶဝ်ႈၸုမ်းသိုၵ်းရၶႅင်ႇ AA တီႈဝဵင်းလိူဝ်ႇၼႆႉၼေႃႈ ဢိၵ်ႇတင်းယႃႈမဝ်းၵမ်ၼႂ်းမိုဝ်းလႄႈ ပလိၵ်ႈမၢၼ်ႈလႆႈပိုတ်ႇဢဝ်ဢမူႉဝႆႉပႃး ၵူၼ်းႁဵတ်းၵၢၼ် လွႆးငိုၼ်း ဢမ်ႇၶဝ်ႈတၢင်းၵၢၼ် သၢမ်ၵေႃႉၼႆယဝ်ႉၼႆႉၼေႃႈ။ ၵဵဝ်ႇၵပ်းလွင်ႈၼႆႉသေၼႆႉၼေႃႈ မႃးၶၢႆႇၶၢႆႇႁွင်ႉ ၶၢႆႇၶၢႆႇၸၢမ်ႇၼႆႉၼေႃႈ ၵေႃႉပဵၼ် ၽူႈၶဝ်ႈၸုမ်း AA ၼႆႉ လႆႈဢဝ်ငိုၼ်း 21,700,000 ပျႃးၼၼ်ႉၼႆႉၼေႃႈ ပဵၼ်ငိုၼ်းဢၼ်ၵႃႉၶၢႆယႃႈသေလႆႈမႃး လွႆးၵႂႃႇတီႈမႃႉၶိၼ်ႇမီႇမီႇၵျေႃႇၼႆႉၼေႃႈ ၵေႃႉပုၼ်ႈၽွၼ်းၵၢၼ်ဢူၼ်းငိုၼ်းၼႆႉၼေႃႈ A1 ဝဵင်းလိူဝ်ႇသေၼႆႉၼေႃႈ ငိုၼ်း 21,700,000 ပျႃးၼၼ်ႉၼႆႉၼေႃႈ မႃးၶၢႆႇၶၢႆႇလႆႈလွႆးႁဵတ်း 12 ပွၵ်ႈၼႆႉၼေႃႈ လႄႈ ၵႂႃႇထုၵ်ႇငိုၼ်းတီႈယၢၼ်ႇၼၢႆႇထူၺ်းၼႆႉၼေႃႈ 2,500,000 ပျႃးလႄႈ တေႃႇတေႃႇထူၺ်းလၢႆႇၼႆႉၼေႃႈ 19,200,000 ပျႃး ႁူမ်ႈသၢင်ႈငိုၼ်း 21,700,000 ပျႃးၼႆယဝ်ႉၼႆႉၼေႃႈ။ ၽူႈမီးပုၼ်ႈၽွၼ်းၽၢႆႇမၢၼ်ႈၶဝ်လႆႈပိုၼ်ၽၢဝ်ႇဝႃႈၼႆႉၼေႃႈ ၵူၼ်းၵႃႉၶၢႆယႃႈမဝ်းၵမ် တီႈၼႂ်းတိူင်းတႃႈၵုင်ႈၼၼ်ႉၼႃႇ မီးလွင်ႈဢူၼ်းငိုၼ်းတင်းၼမ်ၼႆႉၼေႃႈ ဢၼ်ဢမ်ႇၶဝ်ႈတၢင်းၵၢၼ်ၼႃႇ ၵႂႃႇတီႈဝဵင်းလိူဝ်ႇၼႆသေၼႆႉ လႆႈၵူတ်ႇထတ်းႁၼ်ၺႃး တီႈၵၢၼ်ဢူၼ်းငိုၼ်း ၸိုဝ်ႈႁွင်ႉဝႃႈ A1 ၼႆႉၼေႃႈ ၵၢၼ်ဢူၼ်းငိုၼ်းဢမ်ႇၶဝ်ႈတၢင်းၵၢၼ်ၼႆယဝ်ႉၼႆႉၼေႃႈ။ ပလိၵ်ႈမၢၼ်ႈ ပိုၼ်ၽၢဝ်ႇၸွမ်းၼင်ႇ မႃးၶၢႆႇၶၢႆႇလၢတ်ႈၼႄဝႃႈ မိူဝ်ႈပီ 2015 ၼၼ်ႉၼႃႇ လႆႈလၵ်ႉၶဝ်ႈၵႂႃႇႁဵတ်းၵၢၼ်တီႈမိူင်းထႆးသေၼႆႉ ၵႂႃႇႁဵတ်းၵၢၼ်ႁႃငိုၼ်းလႄႈ ယွၼ်ႉလွင်ႈသူၼ်းတုမ် ၸုမ်းသိုၵ်းရၶႅင်ႇ AA သေ လႆႈၶဝ်ႈပဵၼ်ၽူႈၶဝ်ႈ ၸုမ်းသိုၵ်းရၶႅင်ႇ AA ၼင်ႇႁိုဝ်မုၵ်ႉၸုမ်းၸဝ်ႈၵဝ်ႇ ပေႃးတေမီးလွင်ႈသူၼ်းတုမ် လွင်ႈၸူႉတုမ်ၵူၼ်းမႂ်ႇ ၼင်ႇႁိုဝ်တေမီးငိုၼ်းၵွင်ၵၢင်ၼၼ်ႉၼႃႇ လႆႈၵႃႉၶၢႆယႃႈမဝ်းၵမ်ၼႆယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ ၽၢႆႇၸုမ်းသိုၵ်းလိၵ်ႈမၢၼ်ႈၶဝ်ၼႆႉၼေႃႈ တီႉၺွပ်းလႆႈၵူၼ်းတီႈဢၼ်ၶဝ်ႈၸုမ်းသိုၵ်းရၶႅင်ႇ AA ၼႆႉၼေႃႈ လႆႈငိုၼ်းတင်းၼမ်ၼႆႉၼေႃႈ။ ငိုၼ်းတင်းမူတ်းၼႆႉ ပဵၼ်ငိုၼ်းလိၵ်ႈမၢၼ်ႈၶဝ်ဝႃႈ လႆႈမႃးငိုၼ်းတီႈဢၼ်ၵႃႉၶၢႆယႃႈမဝ်းၵမ်ၼႆႉၼေႃႈ 21,000 ၼႆႉၼေႃႈ 700,000 ပျႃးၼႆႉၼေႃႈ ၼမ်တႄႉတႄႉၼႆၶႃႈၼေႃႈ။ ၵၢၼ်ၵႃႉၶၢႆယႃႈမဝ်းၵမ်ၼၼ်ႉၼႆႉ မီးယူႇၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း ထူဝ်ႈဝၢၼ်ႈထူဝ်ႈမိူင်း ထူဝ်ႈလူၵ်ႈၼႆႉၼေႃႈ တီႈလႂ်ၵေႃႈမီးၶႃႈ။ ၵၢၼ်ၵႃႉၶၢႆယႃႈမဝ်းၵမ်ၼၼ်ႉၼႆႉ ၼႂ်းမိူင်းၸိုင်ႈထႆးၵေႃႈမီး ၼႂ်းမိူင်းၸိုင်ႈတႆးၵေႃႈမီးၼႆႉၼေႃႈ မီးယူႇၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်းၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ႁဵတ်းသင်လႄႈ မၼ်းမီးယူႇၵူႈဝၢၼ်ႈၵူႈမိူင်း ၵူႈတီႈၵူႈတၢင်း တင်းလူၵ်ႈၼႆႉၼေႃႈ။ ၵွပ်ႈဝႃႈ ၵၢၼ်ၵႄႈၶႆပၼ်ႁႃမၼ်း ဢမ်ႇလႆႈၼႆႉၼေႃႈ။ ၵွပ်ႈၼၼ်လႄႈ ပဵၼ်ဢၼ်လီမႆႈၸႂ်ၸွမ်းတႄႉတႄႉၼႆႉ လွင်ႈယႃႈမဝ်းၵမ်ၼႆႉၼႆႉၼေႃႈ။ ဢမ်ႇဝႃႈၼႂ်းမိူင်းၸိုင်ႈထႆးၵေႃႈလီ ၼႂ်းမိူင်းၸိုင်ႈတႆးၵေႃႈလီၼႆႉၼေႃႈ ၵၢၼ်ၵႄႈၶႆပၼ်ႁႃယႃႈမဝ်းၵမ်ၼႆႉၼႆႉ မၼ်းၵႄႈၶႆဢမ်ႇပႆႇလႆႈၼႆႉၼေႃႈ။ ၵွပ်ႈၼၼ်လႄႈ ပဵၼ်ဢၼ်လီမႆႈၸႂ်ၸွမ်းၼႆႉၼေႃႈ လွင်ႈယႃႈမဝ်းၵမ်ၼႆႉတႄႉတႄႉၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ၽူႈမီးပုၼ်ႈၽွၼ်းႁဝ်းၼႆႉၼေႃႈ ၼႂ်းမိူင်းၸိုင်ႈတႆးႁဝ်းၶႃႈၼႆႉၼေႃႈ လူဝ်ႇလႆႈဢွၼ်ၵၼ်ၶတ်းၸႂ်တႄႉတႄႉဝႃႈဝႃႈသေလႄႈၼႆႉ ႁႂ်ႈမၼ်းပေႃးၵႄႈၶႆၵႂႃႇလႆႈၼၼ်ႉၼႆႉ လူဝ်ႇလႆႈဢွၼ်ၵၼ်ၶတ်းၸႂ်တႄႉတႄႉဝႃႈဝႃႈၶႃႈ။ သင်ဝႃႈဢမ်ႇၶတ်းၸႂ်တႄႉတႄႉဝႃႈဝႃႈၼၼ်ႉၼႆႉ မၼ်းတေဢမ်ႇၵႄႈၶႆပၼ်ႁႃလႆႈၼႆႉၼေႃႈ။ ပေႃးဝႃႈမၼ်းပဵၼ်လွင်ႈယႂ်ႇၼႆႉၼေႃႈ လွင်ႈယႃႈမဝ်းၵမ်ၼႆႉၼႆႉၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇၼႆႉၼေႃႈ သိုၵ်းလွႆတဢၢင်း TNLA ၼႆႉၼေႃႈ ၶိုၼ်ႈလေႃႇတိုၵ်း တပ်ႉပၢင်သဝ်း RCSS ၼႆႉၼေႃႈ ၶူဝ်းလၢႆးၼႆႉၼေႃႈ။ ဢေႃႈၶႃႈ မိူဝ်ႈၼႂ်းဝၼ်းထီႉ 16 လိူၼ်ထီႉ 9 ပီဢိင်းၵလဵတ်ႈ 2019 ၶႃႈ။ မိူဝ်ႈၼႆႉ ၸုမ်းသိုၵ်းလွႆတဢၢင်း TNLA ၶိုၼ်ႈလေႃႇတိုၵ်း တပ်ႉပၢင်သဝ်း RCSS/SSA ၼႆႉၼေႃႈ တီႈမိူင်းငေႃႉ ၸႄႈတွၼ်ႈၵျွၵ်ႉမႄးၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 16 လိူၼ်ထီႉ 9 ပီဢိင်းၵလဵတ်ႈ 2019 ၶႃႈ။ ၶၢဝ်းယၢမ်းဝၢႆးဝၼ်းၼႆႉၼေႃႈ 2 မူင်း 25 မိၼိတ်ႉၼႆႉၼေႃႈ သိုၵ်းလွႆတဢၢင်း TNLA ၼႆႉၼေႃႈ ႁႅင်းသိုၵ်းတင်းၼမ်ၼႆႉၼေႃႈ ၶိုၼ်ႈလေႃႇတိုၵ်းပိုတ်းယိုဝ်း တပ်ႉသိုၵ်းၸိုင်ႈတႆး RCSS/SSA ၼႆႉၼေႃႈ တီႈဝၢၼ်ႈႁိူၼ်းဝူဝ်းၼႆႉၼေႃႈ ဢိူင်ႇၶိုမ်းၵဝ်ႇ ၸႄႈဝဵင်းမိူင်းငေႃႉ ၸိုင်ႈတႆးပွတ်းႁွင်ႇ လႄႈ ထိုင်ၶၢဝ်းယၢမ်း 4 မူင်းၼႆႉၼေႃႈ ၵေႃႈသိုၵ်းလွႆတဢၢင်း TNLA ၼႆႉၼေႃႈ တိုၵ်ႉၽိူမ်ႉထႅမ်ႁႅင်းသိုၵ်း ၶိုၼ်ႈလေႃႇတိုၵ်းဝႆႉယူႇၼႆႉၼေႃႈ။ ၵေႃႈၼႆၶႃႈ လႆႈႁူႉၸွမ်းၶၢဝ်ႇမႃးၼႆႉၼေႃႈ တီႈပိူၼ်ႈဢဝ်လူင်းဝႆႉၼႂ်းၾဵတ်ႉပုၵ်ႉၼႆႉၼေႃႈ ၵေႃႈမီးတင်းၼမ်တင်းလၢႆတႄႉတႄႉၼႆႉၼေႃႈ။ တွင်းပဵၼ်မႃးပဵၼ်ၸိူင်ႉႁိုဝ်ၼႆ ၶႃႈႁဝ်းၸၢႆးယွတ်ႈၼုမ်ႇ တေမႃးထတ်းသၢင်တူၺ်းၼႆႉၼေႃႈ။ ႁဵတ်းသင်လႄႈၼႆ သိုၵ်းလွႆတဢၢင်း TNLA ၼႆႉၼေႃႈ ၶိုၼ်ႈမႃးလေႃႇတိုၵ်း တပ်ႉသိုၵ်းၸိုင်ႈတႆး RCSS/SSA ၼႆႉၼေႃႈ။ ၶေႃႈထီႉၼိုင်ႈၼႆႉၼေႃႈ ၵေႃႈဝႃႈ ၶဝ်ဢမ်ႇၶႂ်ႈ RCSS ၼႆႉၼေႃႈ ၶူဝ်းလၢႆး ၶိုၼ်ႈမိူဝ်းတၢင်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ။ ၶေႃႈထီႉၼိုင်ႈၼႆႉၼေႃႈ။ ၶေႃႈထီႉသွင် မိူဝ်ႈၵွၼ်ႇပူၼ်ႉမႃးၼၼ်ႉၼႆႉၼေႃႈ ၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼႆႉ သိုၵ်း RCSS ၶူဝ်းလၢႆး ဢမ်ႇယၢမ်ႈႁွတ်ႈမိူဝ်းထိုင်ၼႆႉၼေႃႈ။ ၵွပ်ႈၼၼ်လႄႈ ၶဝ်ဢမ်ႇၵျိူၵ်ႈၼႆႉၼေႃႈ တီႈ RCSS ၶူဝ်းလၢႆး ၶိုၼ်ႈမိူဝ်းၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ။ ၶေႃႈထီႉသၢမ်ၼႆႉၼေႃႈ ၶေႃႈထီႉသၢမ်ၼႆႉၼႆႉ သိုၵ်းတဢၢင်း ၸုမ်းဢူၺ်းလီပွတ်းႁွင်ႇၼႆႉၼေႃႈ ၵေႃႈ လၢတ်ႈယူႇတႃႇသေႇၼႆႉၼေႃႈ ႁႂ်ႈသိုၵ်း RCSS ၼႆႉၼေႃႈ ႁႂ်ႈထွၼ်သိုၵ်း ဢွၵ်ႇၵႂႃႇတီႈၼႂ်းမိူင်းၸိုင်ႈတႆးပွတ်းႁွင်ႇသေလႄႈ မႃးယူႇပွတ်းၸၢၼ်းၼႆႉၼေႃႈ။ ၵွပ်ႈၼႆလႄႈ ၶဝ်တေႁႃလွင်ႈႁႃတၢင်းသေလႄႈ တေဢဵၼ်းဢၢၼ်း တႃႇတေလိုပ်ႈလမ်းပႅတ်ႈ တပ်ႉသိုၵ်းၸိုင်ႈတႆး RCSS ၶူဝ်းလၢႆး ႁႂ်ႈလႆႈၼႆႉၼေႃႈ။ ၵူၺ်းၵႃႈ တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ၶဝ်လိုပ်ႈလမ်းဢမ်ႇလႆႈၼႆႉၼေႃႈ။ ၵွပ်ႈၼၼ်လႄႈ ၶဝ်ၵေႃႈတေၶတ်းၸႂ်ယူႇ ၵူႈမိူဝ်ႈၵူႈဝၼ်း ၵူႈၶိင်ႇၵူႈယၢမ်းၼႆႉၼေႃႈ။ ယူႇတီႈႁဝ်းၶႃႈ တပ်ႉသိုၵ်းၸိုင်ႈတႆးၼႆႉၼေႃႈ RCSS ၶူဝ်းလၢႆး လူဝ်ႇလႆႈ တူဝ်ႈတၼ်းၼႆႉ ယူႇၵူႈၶိင်ႇၵူႈယၢမ်း လူဝ်ႇလႆႈတဵမ်ၽွမ်ႉဝႆႉၼႆႉၼေႃႈ။ တဵမ်ၽွမ်ႉႁႂ်ႈတူဝ်ႈတၼ်း ယူႇၵူႈၶိင်ႇၵူႈယၢမ်း တႃႇတေတွပ်ႇတႅၼ်းၶိုၼ်းၼႆႉၼေႃႈ။ ၵွပ်ႈတီႈဢၼ်ၼႆႉၼေႃႈ ၸုမ်း CNLA ၶဝ်ၼႆႉၼေႃႈ ၶိုၼ်ႈမႃးလေႃႇတိုၵ်းၼႆႉၼေႃႈ ၵေႃႈလူဝ်ႇလႆႈႁၢင်ႈႁႅၼ်းတူဝ် ႁႂ်ႈတူဝ်ႈတၼ်းဝႆႉယူႇ ၵူႈၶိင်ႇၵူႈယၢမ်းၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ႁဝ်းၶႃႈ လူဝ်ႇလႆႈယူႇယၢင်ႇမီးသတိ ဝီႇရိယၼႆႉၼေႃႈ ဝီႇရိယပႄႉၵၢမ်ႇၼႆႉၼေႃႈ။ ႁဝ်းၶႃႈ ယႃႇပေဝႆႉမဝ်မၢင်ၼႆႉၼေႃႈ။ ၵွပ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉ မီးဝႆႉယူႇသွင်ၸုမ်း RCSS ၶူဝ်းလၢႆး လႄႈ SSPP ၶူဝ်းၶဵဝ်ဝၢၼ်ႈႁႆးၼႆႉၼေႃႈ။ မိူၼ်ၼင်ႇၸုမ်းသိုၵ်းၸၢဝ်းၶိူဝ်းပိူၼ်ႈသမ်ႉၼႆႉ မီးဝႆႉတင်းၼမ်တင်းလၢႆၼႆႉၼေႃႈ။ ဢမ်ႇဝႃႈ ၼမ်တႄႉတႄႉၶႃႈၼႆႉၼေႃႈ။ ၸုမ်းဢၼ်တီႈ သိုၵ်းၸၢဝ်းၶိူဝ်းႁဝ်းၶႃႈၼၼ်ႉၼႆႉ ၸၢဝ်းၶိူဝ်းဢွၼ်ႇၶဝ်ၼႆႉၼေႃႈ ၵေႃႈမီးဝႆႉတင်းၼမ်တင်းလၢႆတႄႉတႄႉၼႆႉၼေႃႈ။ လႆႈဝႃႈႁဝ်းၶႃႈ ယူႇၼႂ်းၵႄႈၵၢင်ပိူၼ်ႈယဝ်ႉၼႆႉၼေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ယူႇၼႂ်းၵႄႈၵၢင် ၸၢဝ်းၶိူဝ်းဢွၼ်ႇၶဝ်ၼႆႉ။ ၵွပ်ႈၼၼ်လႄႈၼႆႉ ႁဝ်းၶႃႈ သင်ဝႃႈႁဝ်းၶႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၼေႃႈ တင်းသွင်ၸုမ်း ဢမ်ႇပႆႇႁူမ်ႈႁွမ်းၵၼ်လႆႈၼႆၼၼ်ႉ တေပဵၼ်လွင်ႈယုပ်ႈယွမ်း တပ်ႉသိုၵ်းၸိုင်ႈတႆးႁဝ်းၶႃႈတႄႉတႄႉၼႆႉၼေႃႈ။ ၵွပ်ႈသင်လႄႈၼႆ ပိူၼ်ႈပဵၼ်ၸၢဝ်းၶိူဝ်းဢွၼ်ႇၶဝ်ၼၼ်ႉၼႆႉ ပိူၼ်ႈႁူမ်ႈႁွမ်းၵၼ်လႆႈၼႆႉ ႁဝ်းၶႃႈသမ်ႉပဵၼ်ၸၢဝ်းၶိူဝ်းယႂ်ႇသေလႄႈ ဢမ်ႇႁူမ်ႈႁွမ်းၵၼ်လႆႈၼႆႉ ပဵၼ်လွင်ႈယုပ်ႈယွမ်းၼႆႉၼေႃႈ။ သင်ဝႃႈႁဝ်းၶႃႈ ၸၢဝ်းၶိူဝ်းယႂ်ႇ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼႆႉ ပဵၼ်ၸၢဝ်းၶိူဝ်း ဢၼ်မီးၵူၼ်းၼမ် ဢၼ်မီးၸိုဝ်ႈသဵင်ယႂ်ႇၼႆႉၼေႃႈ။ သင်ဝႃႈႁဝ်းၶႃႈႁူမ်ႈႁွမ်းၵၼ်လႆႈၼႆႉ မၼ်းၵေႃႈတေဢဵၼ်ႁႅင်းတေယႂ်ႇမႃးတင်းတင်းၼမ်ၼႆႉၼေႃႈ။ ပိူၼ်ႈၵေႃႈတေၵူဝ်ႁဝ်းၶႃႈၼႆႉၼေႃႈ တႄႉတႄႉၼႆႉၼေႃႈ။ သင်ဝႃႈႁဝ်းၶႃႈဢမ်ႇႁူမ်ႈႁွမ်းၵၼ်လႆႈၼႆႉၵေႃႈ ယူႇၽႂ်ယူႇမၼ်းၼႆႉၼေႃႈ။ ၵွပ်ႈၼၼ်လႄႈၼႆႉ လူဝ်ႇလႆႈမူၼ်ႉမႄးၶိုၼ်းယဝ်ႉၼႆႉ လွင်ႈၽွမ်ႉႁူမ်ႈၼႆႉၼေႃႈ။ သင်ဝႃႈ လွင်ႈၽွမ်ႉႁူမ်ႈႁဝ်းၶႃႈၼၼ်ႉၼႆႉ ၽွမ်ႉႁူမ်ႈၵၼ်ၵႂႃႇလႆႈယဝ်ႉၼႆႉၼေႃႈ ယႃႇပေပႂ်ႉၶိင်ႇပႂ်ႉယၢမ်း ၶိင်ႇၶၢဝ်းယၢမ်းၼၼ်ႉၼႆႉ ဢမ်ႇပႂ်ႉႁဝ်းၶႃႈၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ႁဝ်းၶႃႈၵေႃႈ ယႃႇပေပႂ်ႉၶၢဝ်းယၢမ်း လူဝ်ႇလႆႈဢဝ်ၸႂ်သႂ်ႇသေလႄႈၼႆႉ ၶတ်းၸႂ်ႁႂ်ႈပေႃး ပဵၼ်မႃးလႆႈလွင်ႈၽွမ်ႉႁူမ်ႈၼႆႉၼေႃႈ။ ၵၼ်ၼၼ်ႉၼႆႉ လူဝ်ႇလႆႈၶတ်းၸႂ်တႄႉတႄႉဝႃႈဝႃႈ ဢမ်ႇဝႃႈပဵၼ်တပ်ႉသိုၵ်းတႆးႁဝ်းၶႃႈၵေႃႈလီၼႆႉ ဢမ်ႇဝႃႈပဵၼ်ပႃႇတီႇၵၢၼ်မိူင်းႁဝ်းၶႃႈၵေႃႈလီၼႆႉၼေႃႈ ဝႃႈပဵၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵူႈၵေႃႉၵူႈၵူၼ်းၼႆႉၼေႃႈ ၵေႃႈလူဝ်ႇဢွၼ်ၵၼ်ၶတ်းၸႂ် ႁူမ်ႈႁႅင်းႁူမ်ႈမိုဝ်းၵၼ်လႆႈယဝ်ႉၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းထႅင်ႈႁူဝ်ၶၢဝ်ႇ ၶေႃႈထီႉသၢမ်ၼႆႉၼေႃႈ။ မိူဝ်ႈဝၼ်းထီႉ 14 လိူၼ်ထီႉ 9 ပီ 2019 ၶႃႈ ယၢမ်းၵၢင်ၼႂ် 8 မူင်းၶိုင်ႈ ထိုင် 10 မူင်းၼႆႉၼေႃႈ သင်ႇၶၸဝ်ႈလႄႈ ၵူၼ်းမိူင်းၼႂ်းဢိူင်ႇမိူင်းလၢပ်ႈ ၸႄႈဝဵင်းၵဵင်းတုင်ၼႆႉၼေႃႈ ၸိုင်ႈတႆးပွတ်းဢွၵ်ႇၶူင်းၼႆႉၼေႃႈ ဢဵၼ်ႁႅင်း 200 ပၢႆၼႆႉၼေႃႈ ႁူမ်ႈၵၼ် သိုပ်ႇၸၢႆးတႃ ၸႃႇတႃႇၼႆႉၼေႃႈ ပႃႇမႆႉ ၼမ်ႉလိၼ် ႁိၼ်ၽႃ ပဵၼ်ပွၵ်ႈၵမ်းႁႅၵ်ႈၼႆႉၼေႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်ၶၢဝ်ႇလီၶႃႈ ၶၢဝ်ႇလီလွင်ႈ ပီႈၼွင်ႉတႆးႁဝ်းၶႃႈၼႆႉၼေႃႈ ပွတ်းဢွၵ်ႇၶူင်းၼႆႉၼေႃႈ ၵဵင်းတုင်ၼႆႉၼေႃႈ ၸႄႈဝဵင်းၵဵင်းတုင်ၼႆႉၼေႃႈ ဢွၼ်ၵၼ် ၽုၵ်ႇတူၼ်ႈမႆႉၼႆႉၼေႃႈ ၽုၵ်ႇတူၼ်ႈမႆႉၼႆႉ လႆႈဝႃႈပဵၼ်လွင်ႈလီတႄႉတႄႉၶႃႈ။ တေလႆႈႁဵတ်းႁႂ်ႈၼမ်ႉလိၼ်ႁိၼ်ၽႃႁဝ်းၶႃႈၼၼ်ႉၼႆႉ ၶိုၵ်ႉၶႅမ်ႉၶိုၼ်ႈမႃး လီမႃးသေၵဝ်ႇၼႆႉၼေႃႈ။ ၵွပ်ႈၼၼ်လႄႈ ပီႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇဝႃႈဝၢၼ်ႈလႂ်မိူင်းလႂ်ၼႆႉၼေႃႈ ၵေႃႈလူဝ်ႇလႆႈဢွၼ်ၵၼ်ၼႆႉၼေႃႈ ၽုၵ်ႇတူၼ်ႈမႆႉၶႃႈ ၽုၵ်ႇတူၼ်ႈမႆႉၵၼ်ၵူႈဝၢၼ်ႈၵူႈမိူင်းၼႆႉၼေႃႈ ႁႂ်ႈသၽႃႇဝမိူင်းသၼ်လွႆၸိုင်ႈတႆးႁဝ်းၶႃႈၼၼ်ႉၼႆႉ ႁႂ်ႈမၼ်းပေႃးၶႅမ်ႉမႃးၶိုၼ်း မိူၼ်ၵဝ်ႇမိူၼ်လိူမ် မိူၼ်မိူဝ်ႈပၢၼ်ပူႇပၢၼ်မွၼ်ႇၼၢႆးယႃႈႁဝ်းၶႃႈၼႆႉၼေႃႈ မိူဝ်ႈၵွၼ်ႇပူၼ်ႉမႃး ပီယၢဝ်းၶၢဝ်းႁိုင်ၼၼ်ႉၼႆႉၼေႃႈ ၵွပ်ႈပိူဝ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ မီးၵူၼ်းတတ်းမႆႉၼေႃႈ ၵူႈဝၼ်းၵူႈဝၼ်း ၵူၼ်းၽုၵ်ႇတူၼ်ႈမႆႉသမ်ႉဢမ်ႇမီးၼႆႉၼေႃႈ ပဵၼ်ဢၼ်လီၸႂ်လဵၵ်ႉၶေႃးၶူမ်တႄႉတႄႉၼႆႉၼေႃႈ။ ႁဝ်းၶႃႈမႃးတူၺ်းၼင်ႇ ၼႂ်းမိူင်းၸိုင်ႈထႆးလႄႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ ၼႂ်းမိူင်းၸိုင်ႈထႆးၼႆႉၼႆႉ ၵၢၼ်တတ်းမႆႉၼၼ်ႉဢမ်ႇမီးၼႆႉၼေႃႈ ၵွပ်ႈပိူဝ်ႈဝႃႈ ပိူၼ်ႈဢမ်ႇပၼ်တတ်း ဢမ်ႇပၼ်ယႃႉ ဢမ်ႇပၼ်ၵဝ်းၼႆႉၼေႃႈ။ ႁဝ်းၶႃႈမႃးတူၺ်းလွႆၼႆႉၼႆႉ ၵႂႃႇၵၼ်တႄႉတႄႉၶႃႈ။ မိူင်းထႆးၼႆႉ လွႆပိူၼ်ႈပေႃးသွမ်ႇပေႃးၶဵဝ် ၶႅမ်ႉၼႃႇႁႃႉၼႆႉၼေႃႈ ၵွပ်ႈဝႃႈ ၼမ်ႉလိၼ်ႁိၼ်ၽႃ ပႃႇမႆႉပိူၼ်ႈၼႆႉၵေႃႈ ၶႅမ်ႉလီၼႆႉၼေႃႈ ၵွပ်ႈပိူဝ်ႈဝႃႈ ပိူၼ်ႈဢမ်ႇတတ်း ပိူၼ်ႈဢမ်ႇယႃႉ ပိူၼ်ႈဢမ်ႇၵဝ်းၼႆႉၼေႃႈ ဢမ်ႇမိူၼ်မိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ။ မိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼႆႉ မႃးတူၺ်းလွႆၼႆႉ တူၼ်ႈမႆႉတူၼ်ႈတွၵ်ႇပေႃးဢမ်ႇမီးၼႆႉ ႁၢင်ႇႁၢင်ႇႁၢႆႁၢႆ မိူၼ်မႃႁဝ်ႇဝႆႉၼႆႉၼေႃႈ ၼၼ်ႉၶႃႈ မိူၼ်မႃမီးၶူၼ်ၼႆႉၶႃႈ။ ၵွပ်ႈဝႃႈ မီးတႄႉၵူၼ်းတတ်းမႆႉၼႆႉၼေႃႈ တတ်းယူႇၵူႈမိုဝ်ႉၵူႈဝၼ်း ၵူႈၶိင်ႇၵူႈယၢမ်း တတ်းသမ်ႉဢမ်ႇၽုၵ်ႇၼႆႉၼေႃႈ မီးၵူၼ်းၽုၵ်ႇတူၼ်ႈမႆႉၼႆႉၼေႃႈ မီးတႄႉၵူၼ်းတတ်းတူၼ်ႈမႆႉၼႆႉၼေႃႈ။ သင်ဝႃႈဝၼ်းၼိုင်ႈမႃး ႁဝ်းၶႃႈ ႁဝ်းႁႃးဢမ်ႇဢွၼ်ၵၼ် မႃးၽုၵ်ႇတူၼ်ႈမႆႉပၼ်ၶိုၼ်းၼႆႉ ႁဝ်းၶႃႈတေမီးသင်လႃႇၼႆႉ တေၵိုတ်းလွႆလၢႆလၢႆၵူၺ်းယဝ်ႉၶႃႈ။ တူၼ်ႈမႆႉတူၼ်ႈတွၵ်ႇၵေႃႈဢမ်ႇမီး ဢမ်ႇမီးႁူမ်ႈမီးငဝ်းၼႆႉၼေႃႈ ၽႃႉၽူၼ်ၵေႃႈတေဢမ်ႇပေႃးတူၵ်းယဝ်ႉၼႆႉၼေႃႈ ၵွပ်ႈဝႃႈမၼ်းဢမ်ႇမီးထၢတ်ႈလိၼ်ၼႆႉၼေႃႈ ထၢတ်ႈလိၼ်ဢမ်ႇမီး ထၢတ်ႈလိၼ်ထၢတ်ႈၼမ်ႉၵေႃႈတေဢမ်ႇမီးယဝ်ႉၼႆႉၼေႃႈ ၵွပ်ႈဝႃႈဢမ်ႇမီးတူၼ်ႈမႆႉၼႆႉၼေႃႈ တူၼ်ႈမႆႉမီးၵေႃႈမၼ်းတေႁႅင်ႈၵႂႃႇတိၵ်းတိၵ်းယဝ်ႉၼႆႉၼေႃႈ မိူင်းႁဝ်းၶႃႈၼႆႉၼႆႉၼေႃႈ ႁဝ်းၶႃႈတူၺ်းဢဝ်မိူင်းသၼ်လွႆၸိုင်ႈထႆး ၼႂ်းမိူင်းၸိုင်ႈထႆးလႄႈ ၼႂ်းမိူင်းၸိုင်ႈတႆးႁဝ်းၶႃႈၼႆႉၼႆႉ မၼ်းၵႂႃႇၵၼ်တႄႉတႄႉၶႃႈ။ မိူင်းပိူၼ်ႈၼႆႉ လွႆပေႃးသွမ်ႇပေႃးၶဵဝ်ၵႂႃႇမူတ်းၼႆႉၼေႃႈ မိူင်းႁဝ်းၶႃႈၼၼ်ႉၼႆႉ မၼ်းပေႃးပၢင်ႇပေႃးလိူမ်ႈၵႂႃႇမူတ်းၶႃႈ လွႆၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼႆႉၼေႃႈ။ ၵွပ်ႈဝႃႈ ၵၢၼ်ၽုၵ်ႇတူၼ်ႈမႆႉဢမ်ႇမီးၼႆႉၼေႃႈ မီးတႄႉၵၢၼ်တတ်းမႆႉတိၵ်းတိၵ်းၼႆႉၼေႃႈ တတ်းမႆႉၽၼ်းမႆႉႁႂ်ႈၼႆႉၼေႃႈ ဢမ်ႇမီးၵူၼ်းၽုၵ်ႇမၼ်းၼႆႉၼေႃႈ။ ပီႈၼွင်ႉတႆးႁဝ်းၶႃႈၼႆႉၼေႃႈ တီႈယူႇၵူႈဝၢၼ်ႈၵူႈမိူင်းၼႆႉၵေႃႈ လူဝ်ႇလႆႈဢွၼ်ၵၼ်ၼႆႉၼေႃႈ ၽုၵ်ႇတူၼ်ႈမႆႉၵၼ်ၼမ်ၼမ်ၼႆႉၼေႃႈ။ ဢေႃႈၶႃႈ ၼၼ်ႉၵေႃႈ သၽႃႇဝၼမ်ႉလိၼ်ႁိၼ်ၽႃ မိူင်းတႆးႁဝ်းၶႃႈၼၼ်ႉၼႆႉ ႁႂ်ႈမၼ်းပေႃးၶႅမ်ႉၶိုၼ်ႈမႃး မိူၼ်ၼင်ႇမိူဝ်ႈၵွၼ်ႇ ပၢၼ်ပူႇမွၼ်ႇၼၢႆးယႃႈႁဝ်းၶႃႈၼၼ်ႉၼႆႉၼေႃႈ။ ဢေႃႈၶႃႈ ၶိုၼ်းၼႆႉၼႆႉၵေႃႈ သင်ဝႃႈပီႈၼွင်ႉတႆးႁဝ်းၶႃႈၼေႃႈ ၶဝ်ႈမႃးတူၺ်း ၶလိပ်ႉဝီႇတီႇဢူဝ်ႇၶႃႈ ၸၢႆးယွတ်ႈၼုမ်ႇယဝ်ႉၼႆႉၵေႃႈ ၸွႆႈဢွၼ်ၵၼ်တိတ်းတၢမ်းပၼ်ၼမ်ၼမ်ၶႃႈၼႆႉၼေႃႈ။ ၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ တေလႆႈမီးႁႅင်းၸႂ်ၼႆႉၼေႃႈ ႁဵတ်းၶလိပ်ႉဝီႇတီႇဢူဝ်ႇဢွၵ်ႇမႃးထႅင်ႈတင်းၼမ်တင်းလၢႆၼႆႉၼေႃႈ။ ဢေႃႈၶႃႈ ၵေႃႈၶႃႈၼႆႉသူၼႆႉၼေႃႈ ၵေႃႈယွၼ်းသူးႁႂ်ႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉ တီႈယူႇၼႂ်းမိူင်းၸိုင်ႈတႆးလႄႈ ယူႇၼႂ်းမိူင်းၸိုင်ႈထႆးၼႆႉၼေႃႈ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ႁႂ်ႈၶိုၼ်ႈယႂ်ႇမႂ်ႇသုင်ၼႆႉၼေႃႈ ႁႂ်ႈလႆႈမီးငိုၼ်းမီးၶမ်းၵၼ်ၵူႈၵေႃႉၵူႈၵူၼ်းသေၵမ်းၼႆႉၼေႃႈ။ မႂ်ႇသုင်ၶႃႈ။